မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 13 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႄႉၵေႃႈ ၵႂႃႇတူၺ်း သၢမ်လိၵ်ႈယႂ်ႇၼႂ်းယူးရူပ်ႉၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵႂႃႇတူၺ်းၵၼ်တီႈ သပဵၼ်ႇ လႃႇလီႇၵႃႇ ပွႆးၸႅၼ်ႇ 21 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶေႉၶဵင်ႇၵၼ်ယူႇ သွင်ၵူႈၼႆၶႃႈၼေႃႈ။ ၵေႃႈပဵၼ် ရီးယႄး ပီႇလႃႇတူဝ်ႇရႅတ်ႉ လႄႈတင်း ဢူဝ်ႇသႃႇသူႇၼႃႇ ၼႆၶႃႈၼေႃႈ မိူၼ်ၵၼ်ၵႂႃႇ 0-0။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ပီႇလႃႇရီႇယႄး ၼႆၶႃႈၼေႃႈ ၵေႃႈသုမ်းပၼ် ပႃႇသေႇလူဝ်ႇၼႃႇၵႂႃႇ 1-0 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢမ်ႈဢႃႇၸႅၼ်ႇတၢရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပႃႇသေႇလူဝ်ႇၼႃႇ မီးယူႇ 56 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ရီးယႄး မတ်ႉတရိတ်ႉ မီးယူႇ 45 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ရီးယႄး သူဝ်ႇသီႇတၢတ်ႉ မီးယူႇ 39 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ဢႅတ်ႉလႅတ်ႉတီႇၵူဝ်ႇ မတ်ႉတရိတ်ႉ မီးယူႇ 38 မၢႆ။ မႃးတေႃႇၵၼ်ၼႂ်း သူၼ်းတူၵ်းၸၼ်ႉ သီလႅင်ၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဝႃႇလႅၼ်ႇသီးယႃး မီးယူႇ 20 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် ၵေႇတႃႇၾေး မီးယူႇ 19 မၢႆ၊ ထီႉ 20 ၼၼ်ႉၵေႃႈ ပဵၼ် ဢႅလ်ႇၶျေႇ မီးယူႇ 9 မၢႆၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၵေႃႈတိုၵ်ႉပဵၼ် ရူဝ်ႇပိူတ်ႉ လီႇဝၼ်ႇတွႃႇသၵီႇ ၶွင် ပႃႇသေႇလူဝ်ႇၼႃႇ သၢင်ႈၵႂႃႇယဝ်ႉ 14 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇထီႉ 21 တေလူင်းၶေႉၶဵင်ႇၵၼ်ၼႂ်းၶမ်ႈၶိုၼ်းၼႆႉၵေႃႈ တိုၵ်ႉၵိုတ်းယူႇထႅင်ႈၼိုင်ႈၵူႈၼႆၶႃႈၼေႃႈ။ ၵေႃႈပဵၼ် ဢႅတ်ႉသပၼ်ႇယူဝ်ႇ ၺႃးၵၼ်တင်း ရီးယႄး သူဝ်ႇသီႇတၢတ်ႉ ၼႆၶႃႈဢေႃႈ။ ၵမ်းၼႆႉၶႃႈ မႃးတူၺ်းၽင်ႇဢီႇတလီႇ သီႇရီႇဢေႇ ၵၼ်ၽွင်ႈၼႆၶႃႈၼေႃႈ။ ၵမ်းမိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 22 မီးယူႇသွင်ၵူႈၼႆၶႃႈဢေႃႈ။ ၵေႃႈပဵၼ် ၸူႇဝႅၼ်ႇတတ်ႉ ဢဝ်ပေႉ ၾီႇဢူဝ်ႇရႅၼ်ႇတီႇၼႃႇ ၵႂႃႇ 1-0၊ ၼႃႇပူဝ်ႇလီႇၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ၶျႅမ်ႇမူဝ်ႇၼိတ်ႉ ၵႂႃႇ 3-0 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢမ်ႈဢႃႇၸႅၼ်ႇတၢရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ၼႃႇပူဝ်ႇလီႇ မီးယူႇ 59 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ဢိၼ်ႇတႃႇမီႇလၢၼ်ႇ မီးယူႇ 43 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ဢႅတ်ႉတလႅၼ်ႇတႃႇ မီးယူႇ 41 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ရူဝ်းမႃႇ ၼႆၶႃႈၼေႃႈ မီးယူႇ 41 မၢႆ။ ထီႉသၢမ် ထီႉသီႇ ထီႉႁႃႈၼၼ်ႉ မၢႆမၼ်းလႆႈတၢၼ်ႇၵၼ်ၼႆၶႃႈၼေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ဢႅတ်ႉတလႅၼ်ႇတႃႇၼၼ်ႉ ၵူင်းလႆႈသၢင်ႈလႆႈၼမ်လိူဝ်သေပိူၼ်ႈလႄႈ လႆႈယူႇထီႉသၢမ်ၵႂႃႇၵွၼ်ႇၼႆၶႃႈဢေႃႈ။ မႃးတေႃႇၵၼ်ၼႂ်း သူၼ်းတူၵ်းၸၼ်ႉ သီလႅင်ၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဝီႇရူဝ်ႇၼႃႇ မီးယူႇ 14 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် သမ်ႇတူဝ်ႇရီးယႃး မီးယူႇ 10 မၢႆ၊ ထီႉ 20 ၼၼ်ႉၵေႃႈ ပဵၼ် ၶျႅမ်ႇမူဝ်ႇၼိတ်ႉ ၼႆၶႃႈၼေႃႈ မီးယူႇ 8 မၢႆၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဝိၵ်ႉတေႃႇ ဢူဝ်ႇသိမ်ႇႁဵၼ်ႇ ၶွင် ၼႃႇပူဝ်ႇလီႇ သၢင်ႈၵႂႃႇယဝ်ႉ 17 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇထီႉ 22 ဢၼ်တေလူင်းၶေႉၶဵင်ႇၵၼ်ၼႂ်းၶမ်ႈၶိုၼ်းၼႆႉၵေႃႈ တိုၵ်ႉၵိုတ်းယူႇထႅင်ႈသွင်ၵူႈၼႆၶႃႈၼေႃႈ။ ၵေႃႈပဵၼ် ဝီႇရူဝ်ႇၼႃႇ ၺႃးၵၼ်တင်း သလႃႇၼီႇတႃႇၼႃႇ၊ သမ်ႇတူဝ်ႇရီးယႃး ၺႃးၵၼ်တင်း ဢိၼ်ႇတႃႇမီႇလၢၼ်ႇ ၼႆၶႃႈဢေႃႈ။ ၵမ်းၼႆႉၶႃႈ မႃးတူၺ်းၵၼ်တီႈ ၵျႃႇမၼ်ႇ ပုၼ်ႇတလီႇၵႃႇ ၵၼ်ၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 20 ၼႆၶႃႈၼေႃႈ။ မီးလူင်းၶေႉၶဵင်ႇၵၼ်ယူႇ သၢမ်ၵူႈၼႆၶႃႈဢေႃႈ။ မႃးတေႃႇၵၼ်တီႈ ၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ ဢႃႇပီႇ လၢႆႉၸိၵ်ႉၵေႃႈ သုမ်းပၼ် ယူႇၼီႇယၼ်ႇ ပႃႇလိၼ်ႇ ၵႂႃႇ 1-2၊ ႁႄႇထႃႇ ပႃႇလိၼ်ႇၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ မူႇၶျႅၼ်ႇၵလၢတ်ႉပၢတ်ႉၼၼ်ႉ ၵႂႃႇ 4-1၊ ၵူဝ်ႇလူၼ်းၼၼ်ႉၵေႃႈ ဢဝ်ပေႉ ၾရၢႆႉၾိူတ်ႉ ၵႂႃႇ 3-0 ၼႆၶႃႈဢေႃႈ။ ၵမ်းၼႆႉၶႃႈ မႃးတေႃႇၵၼ်တီႈ ၶၢမ်ႈဢႃႇၸႅၼ်ႇတၢရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ တိုၵ်ႉပဵၼ် ပၢႆးယၢၼ်ႇ မိဝ်းၼိၵ်ႉ မီးယူႇ 43 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ယူႇၼီႇယၼ်ႇ ပႃႇလိၼ်ႇ မီးယူႇ 42 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ပူဝ်ႇရုတ်ႉသီးယႃး တွတ်ႉမုၼ်ႉ ၼႆၶႃႈၼေႃႈ မီးယူႇ 40 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ၾရၢႆႉၾိူတ်ႉ မီးယူႇ 37 မၢႆ။ မႃးတေႃႇၵၼ်ၼႂ်း သူၼ်းတူၵ်းၸၼ်ႉ သီလႅင်ၼၼ်ႉၽွင်ႈၼႆၶႃႈၼေႃႈ။ ထီႉ 16 ၼၼ်ႉၵေႃႈ ပဵၼ် ႁႄႇထႃႇ ပႃႇလိၼ်ႇ မီးယူႇ 17 မၢႆ၊ ထီႉ 17 ၼၼ်ႉၵေႃႈ ပဵၼ် သတုတ်ႉၵၢတ်ႉ ၼႆၶႃႈၼေႃႈ မီးယူႇ 16 မၢႆ လႄႈ ထီႉ 18 ၼၼ်ႉၵေႃႈ ပဵၼ် သျႃႇၵေႇ 04 ၼႆၶႃႈၼေႃႈ မီးယူႇ 12 မၢႆၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ၼိၵ်ႉလၢတ်ႉ ၽူႈၶုမ်းၶွင် ဝႃႇတႃႇၾၢႆႉမႅၼ်ႉ ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 13 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇ 21 ဢၼ်တေလူင်းၶေႉၶဵင်ႇၵၼ် ၼႂ်းဝၼ်းသဝ်ၼႃႈၼၼ်ႉၵေႃႈ တေမီးမိူၼ်ၸိူင်ႉၼင်ႇ ဢွၵ်ႉဝုၵ်ႉ ၺႃးၵၼ်တင်း ႁွပ်ႉၾၼ်ႇႁဵင်၊ သတုတ်ႉၵၢတ်ႉ ၺႃးၵၼ်တင်း ၵူဝ်ႇလူၼ်း၊ မူႇၶျႅၼ်ႇၵလၢတ်ႉပၢတ်ႉၵေႃႈ တေၺႃးၵၼ်တင်း ပၢႆးယၢၼ်ႇ မိဝ်းၼိၵ်ႉ၊ ဝူဝ်းၶုမ်ႉ ၺႃးၵၼ်တင်း ၾရၢႆးဝုၵ်ႉ၊ ဝူဝ်းဝုၵ်ႉၵေႃႈ တေၺႃးၵၼ်တင်း ဢႃႇပီႇ လၢႆႉၸိၵ်ႉ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သၢမ်လိၵ်ႈယႂ်ႇ ၼႂ်းယူးရူပ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။